ၼႆႉၼႆႉ သြႃႇ ၸိူင်ႉၼိုင်ႈ ဢၼ်လွင်ႈၽူဝ်တူၼ်ႁိူၼ်းႁိူၼ်းယေး လဵပ်ႈႁဵတ်းသမ်ႉၵေႃႈလႆႈယၢၵ်ႈပၢႆႈၵႃႈ လဵပ်ႈၼႃႈႁဝ်းၼေႃႈ ၶိုၼ်ႈၼႃႈ ဢုပၼႆႇၸေးၸေး။ ၼႆႉၼႆႉ ထွၵ်ႇယူႇပႆႇၵႂႃႇ ထွၵ်ႇယူႇပႆႇၵႂႃႇ ပီႈၸဝ်ႈၵဝ်ႇ မိူဝ်ႈသေၵိူတ်ႇယွင်ႈယဝ်ႉ သႅင်ၵႃႇမွၼ်ႇၼွၵ်ႈၵုၵ်ႉၶႆႈ မိူဝ်ႈၵႆႈႁဝ်းၵေႃႈ ယိုၼ်းၼႃႈယူႇတႃႇတႃႇ သဵင်လဵၵ်ႉလဵၵ်ႉၼႆႉ။ ၵမ်းၼႆႉ ၵမ်းၼႆႉ ယိၼ်းမႃးၼေႃႈ ႁဝ်းၵေႃႈ ယွၼ်းၼႃႈလႄႈ ပဵၼ်ၶွပ်ႈၵႂၢင်ႈ ၵူၺ်းၵႃႈဝႃႈ ၵေႃႈ ၵူၺ်းၵေႃႈ ယွၼ်းၼႄတႄႉ ဢဝ်ၵမ်းတႄႉၵမ်းၶွၼ်ႇ ယိင်းၼွင်ႉႁဝ်းလႃႈ ယိင်းၼွင်ႉဢိူၺ်းၼွင်ႉ ယင်း ယႃႇပေဝႃႈၵၼ် ယင်း ၼႆႉၼႆႉ သႅင်ၶၢဝ်မၼ်းၵေႃႈ ၶိုၼ်ႈမႃးလႄႈ မွၵ်ႈၵႃႈၼႆႉ ၼိုင်ႈၵွၼ်ႇၵႃႈၵွႆးၼႃႈ ၸွင်ႇၵွႆးဢုပ်ႇဢုမ်ႇ ၸၢင်ႈဝႃႈၼေႃႈ ၸွင်ႇၵွႆးၶိုၼ်ႈမႃးႁႃမႆႈမႆႈ ၵွႆးၼႆႉ ႁဝ်းၵေႃႈတေလၢတ်ႈ ၸူးသႂ်ႇၶမ်း ပေႃႈလွင်ႈမႄႈလွင်ႈၶဝ် တွၼ်ႈတွၼ်ႈတွၼ်ႈၼိုင်ႈၼႃႈ။ ဢႃႇၼႃႇၼႆႉ ၸၢႆးၶဝ် ၸၢင်ႈမႃးလွႆမုၼ်တၵ်းၼႃႈၶူဝ်း ၸွမ်းလွႆမၼ်းၼႃႈ ၸဝ်ႈမုၼ်တၵ်းၼႃႈၶူဝ်း တူႈၶမ်းၸဝ်ႈလွင်ႈ မိူဝ်ႈၽွင်းတေႃႈလဵဝ်ၼႆႉ ႁဝ်းၶႃႈမႃးႁွမ်ၵွႆးယဝ်ႉ ၵွႆးၵႂႃႇတၵ်းတၵ်းထႅင်ႈ ႁွပ်ႈပၢင်ၼႃႈ ဢွၼ်ႇယၢမ်းတွင်ႈႁၢင်ႈတူၺ်း။ ၼႆႉၼႆႉ ပီႈသၢင်ႇယႃႇမႃးပဵၼ်ၸဝ်ႈလႄႈၼေႃႈ ၶႃႈၵေႃႈပႆႇၵႂႃႇ။ ပီႈသၢင်ႇယႃႇမႃးၵေႃႈပဵၼ်ၸဝ်ႈလႄႈၼေႃႈ ၶႃႈၵေႃႈပႆႇၵႂႃႇ။ ယွၼ်ႉပဵၼ်ၵႂၢမ်း ပဵၼ်သီႇရိမင်ႇၵလႃႇ ၶူႈလင်ၼၼ်ႉ ဢႃႇၽႃႇယဝ်ႉ မႃးႁွတ်ႈထုင်ႉမိူင်းၸိုင်ႈထႆးၼႆႉ လၢၼ်ၼွင်ႉၸၢႆး ဢွၼ်တွၼ်ႈယၢမ်းယဝ်ႉမႃး။ ၼႆႉၼႆႉ ယွၼ်ႉပိူဝ်ႈဝႃႈ ၶႃႈၵေႃႈ ၸုမ်းသမ်ႇမၼ်ႇတႃႇ မိူင်းသီႇရိမင်ႇၵလႃႇ ပၢၵ်ႇပႅတ်ႇၸဝ်ႈပွႆးၼၼ်ႉၼႃႇၼေႃႈ။ လၢၼ်ၼွင်ႉ မိူဝ်ႈႁွင်ႉႁွင်ႉတီႈ မိူဝ်ႈႁွင်ႉသုမ်းတီႈႁိမ်းသုမ်း ၶုၼ်ပီႈၸၢႆး သၢင်ႇၶဝ်လႄႈ ဝႃႈတၵ်းမႃး မွၵ်ႇမႃး ဢဝ်ႁွင်ႉႁွင်ႉဢထႆး။ ၸၢႆးၶႃႈႁဝ်းၵေႃႈ ယိၼ်းသတ်ႉထႃႇတၢင်း ပိူၼ်ႈမိူဝ်းလၢတ်ႈၼႃႈပၼ်တီႈ မိူင်းထုၵ်ႇဢၼ် ၶႃႈႁဝ်းသၢင်ႇသဝ်ၼႆႉ ဝႃႈပဵၼ်သထေးၸဝ်ႈၵွၵ်းၼႃႈလူင် ႁေဝႃႈသူၸဝ်ႈပဵၼ်သထေးၸဝ်ႈၵွၵ်းၼႃႈလူင် ၵူႈသူႇပၼ် ဢပေႃးတူဝ်ၼႆႉ ၸိုင်ႈထႆး ၵူႈၸႂ်ၸွင်ႇၸႂ်ႈ။ ၼႆႉၼႆႉ လွင်ႈသုတ်းၼႆႉ လွင်ႈၵေႃႉဢွင်ႇပႃႇတႄႉ ၵမ်းၸွင်ႇပႆႇႁဝ်းလႆႈမႃး ၵမ်းၼႆႉ သင်ႇယႃႇမႃး ဢိူဝ်ႈ ၼေႃႈ ၸၢႆးၶႃႈ ႁဝ်းယွၼ်းမူၼ်ႈမူၼ်ႈ မီးမၼ်းၸၢင်ႈသႅင် ၵျေႃႇ ပေႃးလွင်ႈတၢင်းဢွင်ႇသေလႄႈ တၢင်းၸဝ်ႈလွင်ႈမႃး တေႃႇပေႃးၶႂ်ႈမၼ်းလႅင်းလႄႈ ႁဝ်းၸွင်ႇၶိုၼ်းလၵ်းၵၢမ်ႇမႃးဢဝ်။ ဢႃႇၼႃႇၼႆႉ ယွၼ်းႁႂ်ႈပဵၼ်ပီမႂ်ႇပီတွင်း မၼ်းမႃး မၼ်းဝႆႉၼိုင်ႈ ဢၼ်ၼႆႉ ယွၼ်းပိုင်ႈဢဝ် ၵူႈၵေႃႉၵူႈၵူၼ်း ၸႃႉမႃးၼင်ႈလႅင်း ၸႃႉပၼ်သဵင်လႄႈၼေႃႈ ၼေႃႈ ၶႂ်ႈၵေႃႈယင်းမႃး ယႃႇလွၼ်ႉ ပိူင်ႈၵၼ်ၼႃႇမိူဝ်း။ ၼႆႉ ယူႇၸၢင်ႈမီးထႅင်ႈတၢင်းတွႆႇ သူင်ႇၸၢႆးၶႃႈထိုင်ႁိူၼ်း။ ဢဝ်ဝႃႈ ၶႃႈလႃႇ ၼွင်ႉၸၢႆးၵေႃႈ ယွၼ်းလႃႈ လီတမ်းၼမ်ၵႃႈ မိူဝ်ႈယၢမ်းတေႃႈလဵဝ် ယွၼ်းလႆႈၼႃႈ ၶေႃႈၶေႃႈၵႂႃႇၵေႃႈလႄႈ ပေႃးၸဝ်ႈသႅင် ၵေႃႈပဵၼ်လၵ်းၸူးၶဝ် လမ်ႇလႆႈ။ သႅင်ႁွမ်ၶဝ် ၼႃႇ သႅင်ႁွမ် မွၵ်ႇၵၼ်တီႈၼိုင်ႈ ယႃႇပေမွၵ်ႇၼမ် ၶၢဝ်းယၢဝ်းၼႃႇ မွၵ်ႇၶၢင်ႈတၢင်းၵေႃႈ တေလႆႈတဵဝ်းထိုင်ၵၼ်။ ဢဝ်ၼႆႉၵွၼ်ႇၼေႃႈ။ ၵမ်း သူႇၵမ်း သူႇၵမ်းၵူၺ်း။